မႂ်ႇသုင်ၶႃႈ ၵူႈၵေႃႉ။ ဢူဝ်ႈ ၵူႈပွၵ်ႈၼႆႉ တီႈၼႆႈၵိုၼ်းဢႃႈၼေႃႈ ဝၢၼ်ႈႁဝ်းၼႆႉ။ ၵူႈပွၵ်ႈၼႆႉၵိုၼ်းဢႃႈၼႆႉ ႁႃတူၺ်းတီႈဢၢပ်ႇၼမ်ႉပိူၼ်ႈ ၵူႈပွၵ်ႈ တီႈဢၢပ်ႇၼမ်ႉၽူႈယိင်းဢႃႈ ႁၢမ်းမႃးလႄႈ ပိူၼ်ႈဢၢပ်ႇၼမ်ႉၵမ်းတၢဝ်ႈ မိူဝ်ႈလဵဝ်ၼႆႉ မိူဝ်ႈလဵဝ်ၼႆႉ ပိူၼ်ႈဢၢပ်ႇၼမ်ႉႁိူၼ်းၽႂ်ႁိူၼ်းမၼ်း ၼမ်ႉထိုင်ႁိူၼ်းဢႃႈ။ ၶၼ်လူင်းၵႂႃႇ မီးၼမ်ႉ ဢၢႆႈလင် ဢိတ်း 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 မႃး သွင်တူဝ်ငွင်လႄႈလႃႈ။ ႁဝ်းၶႃႈ မူပီႈၸုမ်းၼွင်ႉလီၵႂႃႇ။ မိူၼ်တၢင်းၸိူဝ်းၼႆႉၵေႃႈ မီးႁိူၼ်းၵူၼ်းလၢႆလၢႆၼႃႇ မိူဝ်ႈလဵဝ်ၼႆႉ ဢဝ် မွင်သေႃႇႁေႃႇတႄႉႁေႉ မွင်သေႃႇႁေႃႇ မွင်သေႃႇႁေႃႇ။ ဢေႃႈ ၼႆႉ ပီၼႆႉ တေမီးၼမ်ႉႁွင်ႇၼႃႇ တီႈၼႆႈၼႆႉ ပႃတႄႉ ထူၼ်ႈၼမ်ႉဢႃႈ ပႃတႄႉ တွင်တူၺ်း ႁႄႉ မီးၽႂ်ႁူႉၸၵ်းတွင်တူၺ်းၽွင်ႈ။ ၶၢမ်ႈလီလီလႄႈ ဢၢႆႈ ၶၢမ်ႈလီလီလႄႈ ၵႂႃႇလႄႈ။ ဢဝ်မႃးၶၢႆ ၶႂ်ႈသၼ်ႇသၼ်ႇၼႆႉ ၵမ်းၵေႃႈ လႆႈတူၵ်းၵႂႃႇၼႂ်းၼမ်ႉၵေႃႈတူၺ်း ၵႂႃႇလႄႈလင်။ မႂ်းလႆႈတူၵ်းတႄႉ တင်းမႆႉထဝ်ႈဢၼ်ၼႆႉ။ ႁဝ်းၵႂႃႇၶၢမ်ႈႁိုဝ်ၼၼ်ႉ ဢႃႈၶၢင် ႁဝ်းၵႂႃႇၶၢမ်ႈတီႈၵၢင်ႁိုဝ်။ ၵွႆမႃးလၢႆးဢၢႆႈလင်။ ဢဝ်လူဝ်ႇ ၵႆႉမႃးႁႃပႃၼႆႉၵေႃႈ ၼႂ်းၼမ်ႉၼႆႉတႄႉ ဢူဝ်ႈ ပႃၼမ်ၼႆႉ ၼႆႉတႄႉ ပႃ လီလီ ၼႆႉ ၵူၼ်းၸၢႆးဢၢပ်ႇၼမ်ႉႁွင်ႈၼႆႉ ၵူႈပွၵ်ႈဢဝ်ဝႃႈၼေႃႈ။ သဵင်ၵႆႇထိူၼ်ႇၶၼ်ၼၵ်းၼၼ်ႉဝႆႉ။ လိူၼ်သီလွင်ႈ ၵေႃႈတိုၵ်ႉၵတ်းမႃးၵတ်း ၽႂ်ၸိူဝ်းၵတ်းၸပ်းလႆႈၵူၼ်းပုတ်း ပေႃးဝႃႈၵမ်းလဵဝ် ၵူၼ်းယၢဝ်းမႃး။ ၵႃႈထၢင်ႇဝႃႈ တေမႆႈယၢင်ႇမိူင်းထႆးၼႆႉၵႂႃႇ ၶၢဝ်းလိူၼ်သီၼႃႇႁႃႉၼႆႉၼေႃႈ။ လႄႈ မၼ်းလႆႈၸႂ်ဢႃႈ ၵတ်းၵတ်းၶီႈပေႃးႁူတ်းဢႃႈ။ ဢၢႆႈလင် ပႃးတၢင်းၼႆႉလင်။ မိူင်းႁဝ်းၼႆႉ မွင်သေႃႇႁေႃႇ မူၼ်ႈသေႃႇႁေႃႇတႄႉ ဢေႃႈ မီးၵူၼ်းႁဵတ်းၵေႃႉတႄႉလွင်ႈဢႃႈ။ ၶႂႃႉ ပႆၺႃးၵၼ်တီႈၸဝ်ႈမိူင်းၶႃႈ။